ဢိင်ၼိူဝ်ၾိင်ႈၾႃႉယႃႈသီႇလႅၵ်ႈလၢႆႈ ဢမ်ႇပဵၼ်ပၵ်းၵဝ်ႇပိူင်ၵဝ်ႇ ၽႅၼ်ႇလိၼ်သၼ်ႇဝႆ မူၺ်တူၵ်းႁႅင်း ၼမ်ႉႁႅင်ႈ ၼမ်ႉထူမ်ႈ ၸိူဝ်းၼႆႉသေ ႁဵတ်းႁႂ်ႈမီးလွင်ႈတုမ်ႉတိူဝ်ႉတေႃႇသတ်းၵူၼ်း ၸိူဝ်းမီးသၢႆၸႂ်ယႂ်ႇၼမ်တႄႉတႄႉ။ မိူင်းထႆးၵေႃႈ ထုၵ်ႇၼမ်ႉထူမ်ႈၸမ်ၶၢဝ်းတၢင်း 2 လိူၼ်ယဝ်ႉလႄႈ ႁဵတ်းႁႂ်ႈပီႈၼွင်ႉၵူၼ်းမိူင်း ၸိူဝ်းယူႇၼႂ်းမိူင်းထႆး တူၵ်းတၢင်းယၢပ်ႇၽိုတ်ႇလိူဝ်ႁႅင်း ႁၢမ်းတီႈယူႇတီႈသဝ်း ၸဵမ်ၸိူဝ်းၼႆႉ။ မိူဝ်ႈဝၼ်းထီႉ 28 ထိုင် 30 လိူၼ်ဢွၵ်ႇထူဝ်ႇပႃႇ ပီ 2011 ပီႈၼွင်ႉတႆး လၢႆမူႇလၢႆၸုမ်း ၸိူဝ်းယူႇၼႂ်းၵဵင်းမႂ်ႇ ဢွၼ်ၵၼ်ၸတ်းပၢင်ပွႆးႁွင်ႉၵႂၢမ်း တီႈဝတ်ႉပႃႇပဝ်ႈ ဢိူင်ႇသီႇၽူမ်း ၸႄႈဝဵင်းမိူင်း ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆး ပိူဝ်ႈတႃႇႁႃငိုၼ်းၵွင်ၵၢင် ၸွႆႈထႅမ်ၽူႈထူပ်းၽေးၼမ်ႉထူမ်ႈ ၶၢဝ်းတၢင်း 3 ဝၼ်း တေမီးၽူႈၵွၼ်းၸႄႈဝဵင်းၵဵင်းမႂ်ႇ ထတ်ႉသၼႆး ပူႇရႃႇၼုပၵွၼ်ႇ မႃးပိုတ်ႇပၢင်ပွႆးလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉတႆးတင်းသဵင်ႈ တီႈမီးၼမ်ႉၸႂ်တေႃႇၵူၼ်းမိူင်းထႆး။ วันนี้เมื่อยามเป็นมงคลแล้ว ผมขอเปิดงานพี่น้องชาวไทยใหญ่ รวมใจช่วยภัยน้ำท่วม และขอให้งานดังกล่าวประสบความสำเร็จตามที่คณะกรรมการมุ่งหวังทุกประการ ขอบพระคุณมากครับ ၼႂ်းပၢင်ပွႆးႁွင်ႉၵႂၢမ်း ႁႃငိုၼ်းၸွႆႈထႅမ်ၽူႈထူပ်းၽေးၼမ်ႉထူမ်ႈပွၵ်ႈၼႆႉ မီးၽူႈႁွင်ႉၵႂၢမ်း ၸိူဝ်းမီးၼမ်ႉၸႂ်သေ မႃးၸွႆႈႁွင်ႉၵႂၢမ်းပၼ်လၢႆလၢႆ ဢမ်ႇဢဝ်ၵႃႈတူဝ်သင်။ မီးၼၢင်းလၢဝ်လၢဝ် ၸၢႆးႁၢၼ်လႅင်း ၼၢင်းသႅင်ဢွၼ်ႇ ၼၢင်းလႃၼူၼ်း ၸၢႆးဢွင်ႇထီးၶမ်း လႄႈ ၵူၼ်းၼုမ်ႇတႆးၵဵင်းမႂ်ႇ ၸိူဝ်းၼႆႉ။ ႁဵတ်းသင်လႄႈ ႁဝ်းယင်းဢမ်ႇၸွႆႈလႆႈလႃႇ၊ ၸွႆႈလႆႈၶႃႈၼေႃႈ၊ ႁဝ်းယင်းမႃးပိုင်ႈႁူင်ႈပိုင်ႈၽူၺ်းပိူၼ်ႈၶႃႈလူး။ ဢၼ်ၼႆႉၵေႃႈ ပိူဝ်ႈငဝ်းၵုမ်ႇၸဝ်ႈမုၼ်ယႂ်ႇၶုၼ်ႁေႃၶမ်းႁဝ်း မီးမဵတ်ႉတႃႇၼိူဝ်ႁဝ်း ၵရုၼႃႇ မီးၵရုၼႃႇၼိူဝ်ႁဝ်းၶႃႈၼေႃႈ။ ၵွပ်ႈၼႆ ႁဝ်းပေႃးလႆႈမႃးပိုင်ႈႁူင်ႈပိုင်ႈၽူၺ်းပိူၼ်ႈယဝ်ႉဝႃႈ ပိူၼ်ႈတူၵ်းၽေး ႁဝ်းၵေႃႈလူဝ်ႇၸွႆႈယူႇၶႃႈၼေႃႈ။ သင်ၸိူင်ႉဝႃႈ ႁဝ်းဢမ်ႇမီးႁႅင်းငိုၼ်းၼႆၶႃႈၼေႃႈ၊ ၸိူင်ႉႁိုဝ်ၵေႃႈ ႁႅင်းငိုၼ်းႁဝ်းၵေႃႈဢမ်ႇမီးယူႇဝႃႈ ပေႃးဝႃႈ ႁဝ်းမႃးႁႃႁႅင်းၵၢၼ်ၵႃႈၶႃႈၼႆၼေႃႈ။ ၵွပ်ႈၼႆ ႁႅင်းငိုၼ်းဢမ်ႇမီးၼႆၵေႃႈ သမ်ႉမီးႁႅင်းတူဝ်ႁႅင်းၸႂ်ႁေ လႆႈဢဝ်သဵင်မႃးလူႇတၢၼ်းၼႆၵေႃႈ ယိၼ်းၸူမ်းတႄႉတႄႉၶႃႈ။ ၶႂ်ႈႁႂ်ႈပီႈၼွင်ႉႁဝ်းၶဝ်ၶဵမ်ႈၶႅင်ၼေႃႈ၊ ပီႈၼွင်ႉမၼ်း ၵူၼ်းမိူင်းၼႂ်းမိူင်းထႆးၶဝ်ၼၼ်ႉၶႃႈၼႃႇ။ ပေႃးႁဝ်းဢဝ်ၵၼ်ပဵၼ်ၵၼ်ၼႆ ၽေးယႃႇပေဝႃႈ ၽေးသၽႃႇဝလႃႇ ၽေးၶဵၼ်မီးယင်းၵေႃႈယဝ်ႉဝႃႈ ႁဝ်းတိုၼ်းပေႉလႆႈယူႇတႃႇသေႇၼၼ်ႉၶႃႈ။ ယႃႇပေၸႂ်တူၵ်းၼႆၶႃႈ။ ပၢင်ပွႆးတႃႇၸွႆႈၽူႈထူပ်းၽေးၼမ်ႉထူမ်ႈၼႆႉ ၵဵပ်းငိုၼ်းၶဝ်ႈတူၺ်းပွႆး ၼိုင်ႈၵေႃႉလႂ် 50 ဝၢတ်ႇ။ ၼွၵ်ႈသေၼၼ်ႉ မၢင်ၸိူဝ်းၵေႃႈ မႃးလူႇၸွမ်းထႅင်ႈ ငိုၼ်းတွင်း ၼမ်ႉ ၶဝ်ႈသွႆး မႃးမႃႉ လႄႈ ၽႃႈႁူမ်ႇ ၶူဝ်းၼွၼ်း ၸိူဝ်းၼႆႉၵေႃႈပႃး။ ဢေႃႈ ၵၢၼ်ၸတ်းပွႆးၸွႆႈၼမ်ႉထူမ်ႈၶႃႈၼႆႉၼေႃႈ ပီၵၢႆႁဝ်းၶႃႈၵေႃႈႁဵတ်းၼေႃႈ ပီၼႆႉႁဝ်းၶႃႈၵေႃႈ ဢုပ်ႇၵၼ်လၢႆၸုမ်းလၢႆၸုမ်းၼေႃႈ လႄႈၵေႃႈမီးလၢႆၸုမ်းၼေႃႈ ဢမ်ႇဝႃႈၸုမ်းႁႅင်းၵၢၼ်ၼေႃႈ ၸုမ်းၵူႈလွင်ႈၸုမ်း ၸုမ်းတီႈယူႇၼႂ်းၵဵင်းမႂ်ႇၼႆႉၼေႃႈ လႄႈၵေႃႈမီးလၢႆလၢႆၸုမ်း တီႈယူႇၼႂ်းၵဵင်းမႂ်ႇ ၸိုင်ႈတႆး ပႃးတင်းၵုင်းထဵပ်ႈ ယူႇတၢင်းၼွၵ်ႈမိူင်းၼေႃႈ မၢင်ၸုမ်းၶဝ်ၵေႃႈ ၵပ်းသၢၼ်ၵၼ်သေလႄႈ ၸွႆႈဝႃႈ ပီၵၢႆၼႆႉ ႁဝ်းၶႃႈမီး ၼမ်ႉထူမ်ႈ မၼ်းဢမ်ႇၼမ်ၶႃႈၼေႃႈ။ ႁဝ်းၶႃႈၵေႃႈဝႃႈ မီးၶေႃႈယၵ်ႉၼၼ်ႉဝႃႈ ႁဝ်းၶႃႈပဵၼ်တႆးၼေႃႈ လႆႈမႃးၽုၼ်ႇယိင်း ႁူမ်ႈငဝ်း ၼႂ်းၽႅၼ်ႇလိၼ်မိူင်းထႆးၼၼ်ႉလႄႈ ၵေႃႈဝႃႈ ႁဝ်းၶႃႈပဵၼ်ၸုမ်းတႆးၵေႃႉၼိုင်ႈၼႆလႄႈ မၼ်းလႆႈမႃးပိုင်ႈဢိင် ႁူမ်ႈငဝ်းၼႂ်းမိူင်းထႆးၼၼ်ႉလႄႈ ႁဝ်းၶႃႈထုၵ်ႇလီလႆႈၸွႆႈယူႇၼႆၶႃႈၼေႃႈ။ ငိုၼ်းၵွင်ၵၢင် ဢၼ်လႆႈတႃႇၸွႆႈၽူႈထူပ်းၽေးၼမ်ႉထူမ်ႈၼႆႉ ဝၢႆးသေလႆႈႁၵ်းၵႃႈၸႂ်ႉၸၢႆႇယဝ်ႉ လႆႈလူႇၵႂႃႇ 229,181 ဝၢတ်ႇ။ ငိုၼ်းၸိူဝ်းၼႆႉ လႆႈမွပ်ႈပၼ်ၼႂ်းမိုဝ်းထႆး PBS ဢၼ်ပဵၼ်တူဝ်တႅၼ်းသေ မႃးႁပ်ႉဢဝ် ယဝ်ႉတေသိုပ်ႇမွပ်ႈဢၢပ်ႈပၼ်ၶိုၼ်း လူင်ပွင်ၸိုင်ႈမိူင်းထႆး ပိူဝ်ႈတႃႇၸွႆႈထႅမ်ၽူႈထူပ်းၽေးၼမ်ႉထူမ်ႈ။ ဢေႃႈၶႃႈၼေႃႈ ၵေႃႈမိူၼ်ၸိူင်ႉၼင်ႇဝႃႈ ႁဝ်းၶႃႈပီႈၼွင်ႉၵေႃႈပဵၼ်ပီႈၼွင်ႉတႆး ဢမ်ႇဝႃႈပီႈၼွင်ႉတႆး ပီႈၼွင်ႉထႆးၶႃႈၼေႃႈ ၵေႃႈပဵၼ်ပီႈၼွင်ႉၵၼ်ၼႆၶႃႈၼေႃႈ။ ႁဝ်းၶႃႈၵေႃႈလႆႈမႃးယူႇပိုင်ႈဢိင်ပိုင်ႈၵူၺ်းပိူၼ်ႈၼႆၶႃႈၼေႃႈ။ ၵေႃႈမိူၼ်ၸိူင်ႉၼင်ႇဝႃႈ ပိူၼ်ႈၺႃးထူပ်းၽေးၼမ်ႉထူမ်ႈၵႂႃႇၼႆၵေႃႈ ႁဝ်းၶႃႈၵေႃႈဢွၼ်ၵၼ်ၶတ်းၸႂ်ၶႃႈၼေႃႈ။ လႄႈၵေႃႈမႃးႁဵတ်းၼႂ်းပၢင်ပွႆးဝၼ်းမိူဝ်ႈၼႆႉ လႄႈၵေႃႈတေဢဝ်ငိုၼ်းသုၼ်ႇတင်းမူတ်းၼႆႉ တေၵႂႃႇၸွႆႈပၼ်ပီႈၼွင်ႉထႆးႁဝ်းၶဝ်ၼႆၶႃႈၼေႃႈ တီႈတူၵ်းၼမ်ႉထူမ်ႈၼႆၶႃႈၼေႃႈ။ ၸိူင်ႉႁိုဝ်ၵေႃႈလီ လွင်ႈလႆႈၸတ်းႁဵတ်းပၢင်ပွႆး ၸွႆႈလိူဝ်ၽူႈထူပ်းၽေးၼမ်ႉထူမ်ႈပွၵ်ႈၼႆႉ လႆႈႁဵတ်းၸွမ်းၼင်ႇငဝ်းလၢႆးလႄႈ ပုၼ်ႈၽွၼ်းၼင်ႇဢၼ်ထုၵ်ႇလီ ပိၼ်ႇပၢႆႇၸွႆႈထႅမ်ၵၼ်။